ၶႃႈ ပႃႇယိူင်ႈ ပီႈၼွင်ႉ ၼႃႈ ဝဵတ်းပႃႇယိူင်ႈၶႃႈ။ ဢၼ်ၼႆႉ တေၵႂႃႇၶုတ်းတိုၵ်းလိူၼ်သႂ်ႇ ပႂ်ႉတူၺ်းၸွမ်းၵၼ်ၶႃႈ။ ၶုတ်းတိုၵ်းလိူၼ် ၶုတ်းတိုၵ်းလိူၼ်။ မၢင်ၵၼ်ဝႆႉႁႃႉ။ မၢင်ၵၼ်ၼႆႉ။ ဢူႈ လႆႈ ပႃးမႃး ၼႆႉ တူဝ်ၼႆႉ။ ၼႆႉ ၼႆႉ တူဝ်လဵၵ်ႉၼေႃႈ။ ပီႈၼွင်ႉမႃးသႂ်ႇတူဝ်ပႃယဵၼ်ၼေႃႈ ၼႆႉၵိၼ်ၼႃႇၶႃႈၼႃႇ။ ပေႃးသႂ်ႇလူင်းၵိၼ်ၵမ်းလဵဝ်။ ၼႆႉၶႃႈၼႃႇ။ ဢၢဝ်ႈ ၼိုင်ႈတူဝ်လႄႈၶႃႈၼေႃႈ။ ဢူၺ်း ၶႃႈၼႃႇ တူဝ်ႁၢင်ႈလီလီၶႃႈၼေႃႈ။ ဢဝ် လႆႈၼိုင်ႈတူဝ် သႂ်ႇလူင်းၵိၼ်ၵမ်းလဵဝ်ၶႃႈၼႃႇ။ ၵဵပ်းၵွၼ်ႇၶႃႈၼေႃႈ။ တၢမ်းမႃးတူၺ်းၸွမ်းၵၼ်ထႅင်ႈ။ သႂ်ႇဝႆႉၼႂ်းထႅင်ႈႁူးၶႃႈၼေႃႈ။ မႅၼ်ႈ မႅၼ်ႈတႅမ်ႈႁူးၶႃႈၼေႃႈ။ သႂ်ႇဝႆႉၼႆၶႃႈၼေႃႈ။ ၵမ်းမႃးတူၺ်းၸွမ်းၵၼ်ၶႃႈ။ ၼႆႉၼႃႇ ဝဵတ်းၵႂႃႇတႄႉဢၼ်ၼႆႉၶႃႈၼေႃႈ။ ၶႃႈ ပႃးထူဝ်းရသပ်းလူး။ ၼႆႉ ႁူႉၶႃႈၼေႃႈ။ ပွင်ႇၸႂ်ၶႃႈ တူဝ်ယႂ်ႇၶႃႈၼေႃႈ။ ဢူဝ်းႁူဝ်း ၼႃႇ။ ၵဵပ်းၶိုၼ်ႈမႃး မႃးႁႃၽၵ်းပုင်ႇၶႃႈၼေႃႈ၊ ၵဵပ်းၽၵ်းပုင်ႇၼႃႇ။ ႁႃး ၼမ်ႉပၢႆႈဢႃႈ။ ဢူဝ်း ၽၵ်းပုင်ႇၶႅမ်ႉၼႃႇ။ ဢဝ် ၼႆႉထႅင်ႈႁူး ပႃယဵၼ်ၵိၼ်ၼႃႇ။ လၵ်ႉသၢႆၼူၼ်းၼႃႇ။ ဢူဝ်း ၶႂ်ႈလိုမ်းၼႆၼေႃႈ။ ယႃႇႁႂ်ႈတူဝ်ၶႃႈလႆႈမိူဝ်ႈၵႆႈ။ ဢူဝ်ႈ ဢူဝ်ႈ လီလႃႈ လီလႃႈ။ ဢူၺ်း ၼိုင်ႈ သွင် သၢမ်။ ဢူဝ်ႈ တူဝ်ႁၢင်ႈလီၼႆႉလႄႈ တူဝ်ယႂ်ႇဢႃႈ။ ၶိုၼ်းၸတ်းၵၢၼ်ၼႃႇ။ ဢူၺ်း ဢူၺ်း တိင်ႇၽၵ်းပုင်ႇလူင်းမႃးဝႆးၼႃႇဝႃႈ။ ဢူဝ်ႈ တူဝ်ယႂ်ႇၶႃႈၼေႃႈ။ တူဝ်ယႂ်ႇႁၢင်ႈလီလီၶႃႈၼႃႇ။ ၼႆႉပႃလိမ်ႇတၢႆၼႂ်းၼမ်ႉၶႃႈ။ တၢႆႁႅင်း။ ၵဵပ်းပႃၶႃႈၼေႃႈ။ ၼႆႉၶႃႈ ႁူးၶႃႈၼေႃႈ။ ၼႆႉၶႃႈ ဝဵတ်း ၼႆႉၶႃႈ ႁူးၼႂ်းၼမ်ႉၶႃႈၼေႃႈ။ ႁူးယႂ်ႇၶႃႈၼေႃႈ။ ဢဝ်မႃးၵဵပ်း ဢူဝ်ႈ ၼႆႉၶႃႈ ႁူးယႂ်ႇၼေႃႈ။ မႃး ၸႂ်ၼိုင်ႈၶိုၼ်း။ ပႃဢိၼ်ႇသွင်တူဝ် ၼႆႉ ႁူးၵူပ်ႉယူႇ။ ဢူၺ်း လႆႈတင်းတူဝ်ၵူၺ်း။ ယႃႇပေႃးတင်းတီႈၵေႃႈၼေႃႈ။ ဢူဝ်ႈ ၵူႈၼိုင်ႈၼႃႇ။ ၼႆႉၼႃႇ ၶႃႈၼႃႇ။ ပဵၼ်လၢႆး။ ဢူၺ်း ဢူၺ်း ဢူဝ်ႈ ဢဝ်လႆႈသၢမ်တူဝ်ၼႃႇ။ တူဝ်မႅၼ်ႈၵိၼ် မႅၼ်ႈၵိၼ်ၼေႃႈ။ ဝႃႈႁႂ်ႈၵဵပ်းၵွၼ်ႇၶႃႈၼေႃႈ။ ၵဵပ်းပႆႇယင်းၶႃႈ လႆႈတင်းတူဝ်ၶႃႈဝႃႈၼႃႇ။ မႃးၼႃႇယူႇ။ ၶွင်ယႃႈမႆႉ ယင်းၵႆႉတိတ်းမႆႉ။ မၼ်းၼႃႇၶႃႈ။ ၼၼ်ႉ ႁၼ်တူဝ်ၼၼ်ႉ။ တူဝ်ႁၢင်ႈလီၼေႃႈ။ ဢူဝ်ႈ တူဝ်လႆႈ ယႃႇလိုမ်းၼႃႇ။ ႁိုဝ် ၶိုၼ်ႈလႆႈတင်ႈ။ ဝၢႆး လႆမႃးတူဝ်ၼႆႉ ပႃဢိၼ်ႇၶိုၼ်ႈ။ ၶၼၢတ်ႈမၼ်းၵေႃႈ ၼႆႉၶႃႈၼႃႈ လႆႈ ၼႆႉၶႃႈ။ ဢဝ်ပႃးၼၼ်ႉၶႃႈ ၵဵပ်းၵွၼ်ႇၶႃႈၼေႃႈ။ ဢဝ် ၵိၼ်ထႅဝ်ၶႃႈ ဢူႈၼႃႈ။ မီးတူဝ် မီးတူဝ်။ ဢွၵ်ႇမႃး ဢွၵ်ႇမႃး ဢွၵ်ႇမႃးလႅဝ်ႉ။ ဢူၺ်း။ လဵဝ် ဢၢၼ်ႇပႆႇယဵၼ် ၸၢၼ်ႇႁူဝ်ၶျၢမ်းၵွၼ်ႇၼႃႇ။ မႃးၼႆႉလႄႈ။ ဢူဝ်ႈ မၼ်းၶိုၼ်ႈၼႆႉၼႃႇ။ ဢူၺ်း ဢူၺ်း သွၵ်ႈၶၢမ်။ ဢူၺ်း။ ဢဝ်ႈ ၼႆႉၶႃႈၼႃႇ။ ပႆ လူင်းၵႄႈႁိမ်းလုမ်ႈ။ ဢဝ် မႃးထိုင်ႁိူၼ်းၶႃႈၼေႃႈ။ တင်းမူတ်းလႆႈမႃးႁူၵ်းတူဝ်ၶႃႈၼႃႈ။ ဝဵတ်းသႂ်ႇဝႆႉၶိုၼ်း မိူဝ်ႈၽုၵ်ႈယင်းၵႂႃႇၸႂ်ႉထႅင်ႈၶႃႈၼေႃႈ။ တၢမ်ႇမၼ်းၼႆႉ လႆႈမႃးႁူၵ်းတူဝ်။